လၵ်းၼမ်းၼိၼ်ႇၸႃႇ သၢမ်ၶေႃႈ။ ၸဝ်ႈလႆႈတူၺ်း တွၵ်ႉၶိဝ်ႇမႅၼ်ႇထရီႇ လွင်ႈၼိၼ်ႇၸႃႇဢၼ်ၼိုင်ႈ လႄႈ လႆႈႁူႉလွင်ႈလၵ်းၼမ်းၼိၼ်ႇၸႃႇၶဝ် လီၶဝ်ႈၸႂ်ဝႆႉ ယဝ်ႉၵေႃႈ ဢဝ်မႃးၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီတႃႇႁဝ်းၵေႃႈလႆႈ။ ၵွပ်ႈၼၼ်လႄႈ ၸဝ်ႈတေဢဝ်မႃးလၢတ်ႈၼႄ ၼႂ်းဝီႇတီႇဢူဝ်ႇႁူဝ်ၼႆႉ။ ဢွၼ်တၢင်းသုတ်း ႁဝ်းမႃးႁူႉၸၵ်းလွင်ႈၼိၼ်ႇၸႃႇဢိတ်းၼိုင်ႈၵွၼ်ႇ။ ၼိၼ်ႇၸႃႇဢၼ်ဝႃႈၼႆႉ ပဵၼ်ၽူႈတိုၵ်းသိုၵ်းၵတ်ႉၶႅၼ်ႇ ၼႂ်းပိုၼ်းၸပၢၼ်ႇၶဝ်။ တေႃႈလဵဝ်ၼႆႉၵေႃႈ ယင်းမီးငဝ်းတူင်ႉ ဢၼ်ၵပ်းၵၢႆႇလွင်ႈၼိၼ်ႇၸႃႇၼၼ်ႉ ဢွၵ်ႇမႃးယူႇၼင်ႇၵဝ်ႇ။ ၵူၺ်းၵႃႈ ၼိၼ်ႇၸႃႇတူဝ်တႄႉမၼ်းတႄႉ ဢမ်ႇမီးယဝ်ႉ တေႃႈလဵဝ်ၼႆႉ။ ၼိၼ်ႇၸႃႇၶဝ် ဢၼ်တႄႉမၼ်းၼႆႉ ၶဝ်ႁဵတ်းၵၢၼ်ပၼ် သူဝ်းၵုၼ်းၼႆဝႃႇ။ သူဝ်းၵုၼ်းဢၼ်ဝႃႈၼႆႉ ပဵၼ်ၶိူဝ်းၶုၼ်ၼႂ်းပိုၼ်းၸပၢၼ်ႇၶဝ်။ ပွင်ႇဝႃႈ ပေႃးဝႃႈ သူဝ်းၵုၼ်းၶဝ်သင်ႇႁဵတ်းသေလွင်ႈလွင်ႈၼႆ ၼိၼ်ႇၸႃႇၶဝ်ၼႆႉ တေလႆႈၵႂႃႇႁဵတ်းလွင်ႈၼၼ်ႉ။ ပဵၵ်ႉသမ်ႉဝႃႈ လွင်ႈၼၼ်ႉ တေလႆႈပဵၼ်ၵၢၼ်ၶႃႈႁႅမ်ပိူၼ်ႈတၢႆ ၵႂႃႇလၵ်ႉၶူဝ်းၶွင်ပိူၼ်ႈ ၵၢၼ်လီၵၢၼ်ႁၢႆႉႁိုဝ်ၵေႃႈယဝ်ႉၼႃႇ ပေႃးဝႃႈ သူဝ်းၵုၼ်းၶဝ်သင်ႇၼႆ ၶဝ်တိုၼ်းတေလႆႈႁဵတ်း။ ၵွပ်ႈၼၼ်လႄႈ မိူဝ်ႈၽွင်းၶဝ်ဢွၵ်ႇပွင်ၵၢၼ်ၼၼ်ႉၼႃႇ ၶဝ်ၸင်ႇဝႆႉၸႂ်ႁတ်းႁၢၼ် ႁၢဝ်ႈႁၢႆႉ ၵႂႃႇလႅတ်းမႃးလႅတ်း ဢမ်ႇမိူၼ်ၽႂ်ၼႃႇ။ ဢင်းၵိတ်ႉၶဝ်ႁွင်ႉၼိၼ်ႇၸႃႇဝႃႈ shadowy warrior ပွင်ႇဝႃႈ ၽူႈတိုၵ်းသိုၵ်းၼႂ်းငဝ်းၼႆၶႃႈ။ မိူဝ်ႈၶဝ်ဢွၵ်ႇပွင်ၵၢၼ်ၼၼ်ႉၼႆႉ ၶဝ်တေမီးလၵ်းၼမ်းသၢမ်ၶေႃႈ ဢၼ်ဢဝ်သႂ်ႇၸႂ်ဝႆႉယူႇတႃႇသေႇ။ ဢမ်ႇဝူၼ်ႉၼမ် ဢမ်ႇၵူဝ် ဢမ်ႇထၢင်ႇထိူမ်ၼႆၶႃႈ။ ၼိုင်ႈၼႆႉ ဢမ်ႇဝူၼ်ႉၼမ် ပေႃးႁပ်ႉၼႃႈၵၢၼ်မႃးၵေႃႈ ႁဵတ်းၸွမ်းၵမ်းလဵဝ် တိုၼ်းဢမ်ႇပႂ်ႉမိုဝ်ႉပႂ်ႉယၢမ်း။ သွင်ၼႆႉ ဢမ်ႇၵူဝ် ၶဝ်တေႁဵတ်းၵၢၼ်သင်ၵေႃႈ ဢမ်ႇလွမ်ၵူဝ်ဝႃႈ ၵဝ်တေႁဵတ်းလႆႈႁိုဝ် ဢမ်ႇႁဵတ်းလႆႈၼႆ ၶဝ်တိုၼ်းႁဵတ်းၵႂႃႇပိူင်လဵဝ်ၵူၺ်း။ မၢႆသၢမ် ဢမ်ႇထၢင်ႇထိူမ် ၵၢၼ်ဢၼ်ၶဝ်လႆႈႁပ်ႉမႃးၼၼ်ႉၼႃႇ ဢဝ်သႂ်ႇၸႂ်ဝႃႈ မၼ်းပဵၼ်ၼႃႈၵၢၼ်ၼႆလွင်ႈလဵဝ်ၵူၺ်း ဢမ်ႇထၢင်ႇထိူမ်ဝႃႈ ပဵၼ်ၵၢၼ်လီႁိုဝ်ၵၢၼ်ႁၢႆႉ။ ပေႃးမႃးတူၺ်းလၵ်းၼမ်းသၢမ်ၶေႃႈၼႆႉၼႃႇ ၵွပ်ႈႁဝ်းဝူၼ်ႉၼမ်လႄႈ ႁဝ်းၸင်ႇၵူဝ်၊ ၵွပ်ႈႁဝ်းၵူဝ်လႄႈ ႁဝ်းၸင်ႇထၢင်ႇထိူမ်၊ ၵွပ်ႈႁဝ်းထၢင်ႇထိူမ်လႄႈ ႁဝ်းၸင်ႇဢမ်ႇပဵၼ်ႁဵတ်းသင်။ ၸဝ်ႈယုမ်ႇယမ်ဝႃႈ ဢူၺ်းၵေႃႉႁဝ်းၶဝ် တေယၢမ်ႈထူပ်းမိူၼ်ၵၼ်ယူႇ။ မီးတင်းၼမ်တင်းလၢႆ ဢၼ်ႁဝ်းဢၢင်ႈဢၢၼ်းႁဵတ်းသေ ဢမ်ႇလႆႈႁဵတ်း ဢဝ်ယဝ်ႉၵႂႃႇပႅတ်ႈလၢႆလၢႆၼၼ်ႉၼႃႇ။ ငဝ်ႈႁၢၵ်ႈမၼ်းလုၵ်ႉမႃးတီႈသၢမ်ၶေႃႈၼႆႉ ၵွပ်ႈႁဝ်းဝူၼ်ႉၼမ် ၵွပ်ႈၵူဝ် လႄႈ ၵွပ်ႈထၢင်ႇထိူမ်။ ၵူၼ်းႁဝ်းၼႆႉ ပေႃးဝူၼ်ႉဝႃႈ တေႁဵတ်းႁိုဝ်ဢမ်ႇႁဵတ်းၼႆ ၵမ်ႈၼမ်ၼႃႇ ႁဝ်းၵႆႉဢမ်ႇႁဵတ်းပႅတ်ႈ။ ယဝ်ႉၵေႃႈ ယိင်ႈႁဝ်းဝူၼ်ႉၼမ် ယိင်ႈၵူဝ်ဝႃႈ ပေႃးႁဵတ်းၼႆၼႆ ၵူဝ်ပိူၼ်ႈဝႃႈၼၼ်ဝႃႈၼႆ ၵူဝ်မၼ်းပဵၼ်ၼၼ်ပဵၼ်ၼႆ ဝၢႆးမႃးၵေႃႈ သမ်ႉလႆႈၼႅင်ႈၸႂ်ၶိုၼ်းဝႃႈ သင်ၵဝ်ႁဵတ်းၼႆ သမ်ႉပေႃးယဝ်ႉတူဝ်ႈၵႂႃႇၸဵမ်လႂ်ယဝ်ႉ။ ၵွပ်ႈႁဝ်းထၢင်ႇထိူမ်လႄႈ ႁဝ်းၸင်ႇဢမ်ႇထၢင်ႇႁၢင်ႈႁဵတ်းလႆႈ။ သၢမ်ၶေႃႈၼႆႉၼႃႇ မႃးပဵၼ်ၶွၵ်ႈၶင်ႁဝ်းဝႆႉ ယႃႇႁႂ်ႈႁဝ်းၸၢင်ႈႁဵတ်းၵၢၼ်ယဝ်ႉတူဝ်ႈ။ တႃႇႁႂ်ႈၵၢၼ်ႁဝ်းယဝ်ႉတူဝ်ႈ ၶႅမ်ႉၶႅမ်ႉလႅပ်ႈလႅပ်ႈၼၼ်ႉ ႁဝ်းလူဝ်ႇဢဝ် လွင်ႈဝူၼ်ႉၼမ် လွင်ႈၵူဝ် လွင်ႈထၢင်ႇထိူမ် သၢမ်ၶေႃႈၼႆႉ ဢွၵ်ႇပႅတ်ႈၼႂ်းၸႂ်ႁဝ်းႁႂ်ႈလႆႈၼႃႇ။ ပေႃးတႅပ်းတတ်းဝႃႈတေႁဵတ်းၼႆ ႁႂ်ႈႁဵတ်းၵမ်းလဵဝ် ယႃႇပၼ်ၶၢဝ်းယၢမ်းဝူၼ်ႉၼမ်။ ပေႃးႁဝ်းဢမ်ႇဝူၼ်ႉၼမ်ၵေႃႈ ၸႂ်ၵူဝ်ႁဝ်းဢမ်ႇမီး၊ ၵွပ်ႈဢမ်ႇမီးၸႂ်ၵူဝ်လႄႈ တေဢမ်ႇထၢင်ႇထိူမ်၊ ၵွပ်ႈဢမ်ႇထၢင်ႇထိူမ်လႄႈၼႃႇ ႁဝ်းတေႁတ်းႁၢၼ်ယုမ်ႇယမ်သေလႄႈ ႁဵတ်းသၢင်ႈၵႂႃႇ။